မႂ်ႇသုင် ပီႈၼွင်ႉတႆးႁဝ်း ၸိူဝ်းဢၼ်သုင်ၵိၵ်ႉလိတ်ႈတိင်ႇ ပီႇယႃႇၼူဝ်ႇႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉ တေမႃးဢွၼ်ပီႈၼွင်ႉၶဝ် မႃးႁူႉၸၵ်း မႄႈသဵင်ၼႆၶႃႈၼေႃႈ။ ႁဝ်းတေႁူႉဝႃႈ ႁဝ်းတၢၼ်ႉၶၢမ်ႇ ဢွၵ်ႇသဵင်မႃးၼႆႉ မၼ်းၵေႃႈမီးသဵင်သုင် သဵင်တၢမ်ႇမၼ်းယူႇၼႆၶႃႈ။ ႁဝ်းမႃးတူၺ်း မႄႈသဵင် ပွင်ႇဝႃႈသင်ၼႆၶႃႈ။ မိူၼ်ပီႈၼွင်ႉႁဝ်းၶဝ်လႆႈႁၼ် ၼႆႉလႄႈ ပဵၼ်တိင်ႇပီႇယႃႇၼူဝ်ႇၶဝ်ၼႆၶႃႈ။ ၼႂ်းမၼ်းမီးဢၼ်တုမ်ႇ ဢၼ်တီႈႁဝ်းမိုဝ်းႁဝ်းလဵတ်ႇၼႆၼၼ်ႉ ပဵၼ်သဵင်မၼ်းယဝ်ႉ ပဵၼ်မႄႈတုမ်ႇသဵင်မၼ်းယဝ်ႉ။ ၵမ်းၼႆႉ ႁဝ်းမႃးတူၺ်း မႄႈသဵင်မၼ်းပဵၼ်ၸိူင်ႉႁိုဝ်လၢႆလၢႆ။ ဢွၼ်တၢင်းသုတ်း ပီႈၼွင်ႉၶဝ်တေလႆႈႁူႉဝႃႈ ဢၼ်မၢႆတီႈၼိူဝ်ၼႆႉ မၼ်းမၢႆဝႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ဢၢပ်ႈႁူႉၸၵ်းယူႇ။ ၵူၺ်းဝႃႈ ယူႇတီႈၽၢႆႇပၢႆးမွၼ်းႁဝ်းတႄႉ မၼ်းတေၽတ်းဢၢၼ်ႇပဵၼ် တူဝ် ရေ မီ ၾႃ သေႃး လႃ သီ ဢမ်ႇၼၼ်ၵေႃႈ မၢင်တီႈႁွင်ႉဝႃႈ ထီ ၼႆၶႃႈၼေႃႈ။ တူဝ် ရေ မီ ၾႃ သေႃး လႃ သီ ဢမ်ႇၼၼ်ၵေႃႈ ထီ။ ဢူဝ်ႇၶေႇ ၵမ်းမႃးတူၺ်း လၢႆးတႅမ်ႈမၼ်းပဵၼ်ၸိူင်ႉႁိုဝ်။ တူဝ် ရေ မီ ၾႃ သေႃး လႃ သီ။ ဢူဝ်ႈ ပီႈၼွင်ႉႁဝ်းၶဝ် တွင်းဝႆႉ။ ႁဝ်းၸၢမ်းမႃးထွမ်ႇတူၺ်း သဵင်မၼ်းပဵၼ်ၸိူင်ႉႁိုဝ် မႄႈသဵင်မၼ်း ယူႇတီႈၼႂ်းပီႇယႃႇၼူဝ်ႇၶဝ်။ ဢူဝ်ႇၶေႇ ၵမ်းၼႆႉ တေႁူဝ်ဢွၵ်ႇ ပႃးသဵင်မၼ်းၼႆၶႃႈၼေႃႈ။ တူဝ် ရေ မီ ၾႃ သေႃး လႃ သီ။ ၸဵတ်းတူဝ်ၼႆႉ။ ဢူဝ်ႇၶေႇ တူဝ် ရေ မီ ၾႃ သေႃး လႃ သီ ထီ။ ဢူဝ်ႇၶေႇ ႁဝ်းသိုပ်ႇတူၺ်းၵႂႃႇထႅင်ႈ။ ပေႃးယူႇၼႂ်းၽၢႆႇပၢႆးမွၼ်းတႄႉ ဢဝ်လိၵ်ႈဢင်းၵိတ်ႉ မႃးတၢင်တူဝ် ဢဝ်သီႇတူဝ်ၼႆႉ မႃးတၢင်တူဝ် တူဝ်ၼႆၶႃႈၼေႃႈ။ သီႇ မႃးတၢင်တူဝ်တူဝ်၊ တီႇ မႃးတၢင်တူဝ်ရွႆႈ၊ ယီႇ မႃးတၢင်တူဝ်မီ၊ ဢႅပ်ႉ မႃးတၢင်တူဝ်ၾႃ၊ ၵျီႇ မႃးတၢင်တူဝ်သူဝ်၊ ဢေႇ မႃးတၢင်တူဝ်လႃ၊ ပီႇ မႃးတၢင်တူဝ်သီ။ မၼ်းၼမ်ယၢပ်ႇၼႆၶႃႈၼေႃႈ။ ၵေႃႈဝႃႈလႆႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၸိူဝ်းၼႆႉ ဢဝ်ၼိုင်ႈမႃးတၢင်တူဝ်တူဝ် ႁၼ်ၼိုင်ႈ ႁဝ်းၵေႃႈၽတ်းဢၢၼ်ႇပဵၼ်တူဝ်၊ ႁၼ်သွင်ၵေႃႈၽတ်းဢၢၼ်ႇပဵၼ်ရွႆႈ၊ ႁၼ်သၢမ်ၵေႃႈၽတ်းဢၢၼ်ႇပဵၼ်မီ၊ ႁၼ်သီႇၵေႃႈၽတ်းဢၢၼ်ႇပဵၼ်ၾႃ၊ ႁၼ်ႁႃႈၵေႃႈၽတ်းဢၢၼ်ႇပဵၼ်သူဝ်၊ ႁူၵ်း လႃ၊ ၸဵတ်း သီ ၼႆၶႃႈၼေႃႈ။ ဢၼ်ပီႈၼွင်ႉၶဝ်တေလႆႈတွင်းဝႆႉ တေပဵၼ်ၸိူင်ႉၼႆ။ သင်ဝႃႈ မေႃသွၼ်တေတႅမ်ႈဢွၵ်ႇတူဝ်ၼိုင်ႈ မၢႆသၢမ်တႄႉ မၼ်းတေမႃးတၢင်တူဝ်တူဝ်လႂ်။ ဢၼ်ႁဝ်းႁၼ်ၼႆႉ မၢႆသၢမ်ၼႆႉ မၼ်းမႃးတၢင်တူဝ်ၸူဝ်ႈ မီ ၼႆၶႃႈၼေႃႈ။ မီ မီ ဢမ်ႇယၢပ်ႇသင်ၶႃႈ ဢမ်ႇယၢပ်ႇသင်။ သိုပ်ႇတၢမ်းမႃး သင်ဝႃႈမၢႆႁႃႈၼႆႉ ပီႈၼွင်ႉၶဝ်ၵေႃႈတေႁူႉဝႃႈၵမ်းလဵဝ် သူဝ်ၼႆႉပဵၼ်ၽႂ် ႁႃႈၼႆႉပဵၼ်ၽႂ် ပဵၼ်သူဝ်ၼႆၶႃႈၼေႃႈ။ တေၽတ်းဢၢၼ်ႇပဵၼ်သူဝ် ယူႇလႂ်ၽၢႆႇပၢႆးမွၼ်းႁဝ်း။ ပေႃးႁၼ်ႁူၵ်းတႄႉ တေၽတ်းဢၢၼ်ႇပဵၼ်လႃ၊ ႁၼ်ၸဵတ်းတႄႉ ၽတ်းဢၢၼ်ႇပဵၼ်သီ ဢမ်ႇၼၼ် ထီ ၼေႃႈ။ ယူႇတီႈပီႈၼွင်ႉၶဝ်ၵဵၵ်ႉၼႆၶႃႈၼေႃႈ။ မၢင်ၸိူဝ်းၶႂ်ႈဢၢၼ်ႇပဵၼ် ဢွၵ်ႇသဵင်ပဵၼ်သီ မၢင်ၸိူဝ်းၶႂ်ႈဢွၵ်ႇပဵၼ်ထီၵေႃႈလႆႈ။ ဢူဝ်ႇၶေႇ ႁဝ်းၸဵတ်းသဵင်ၼႆႉ သိုပ်ႇမႃးထွမ်ႇထႅင်ႈ။ တူဝ် ရေ မီ ၾႃ သူဝ်ႇ လႃႇ သီႇ ဢမ်ႇၼၼ် ထီႇ။ မၼ်းဢမ်ႇယၢပ်ႇၼေႃႈ။ တူဝ် ရေ မီ ၾႃ သူဝ်ႇ လႃႇ သီႇ။ ဢူဝ်ႇၶေႇ ႁူႉၸၵ်းၸဵတ်းတူဝ်ၼႆႉ ယၢမ်းၼႆႉ သမ်ႉမႃးတူၺ်းထႅင်ႈၼႆၶႃႈၼေႃႈ။ တၢင်တူဝ် ပေႃးဝႃႈႁဝ်းတႅမ်ႈဢွၵ်ႇ ဢင်းၵိတ်ႉမႃး ယီႇတႆႉ သမ်ႉတေပဵၼ်ၽႂ် ပီႈၼွင်ႉၶဝ် ၸွင်ႇတေႁူႉဢွၵ်ႇမႃးၵမ်းလဵဝ် မၼ်းပဵၼ်မီၼႆၶႃႈၼေႃႈ။ ပေႃးဝႃႈယင်းတွင်းလႆႈၼႆၵေႃႈ ႁဝ်းၵႂႃႇတႅမ်ႈလႄႈ ပပ်ႉလၢႆးႁဝ်းဝႆႉ ၼိုင်ႈတူဝ်ၼိုင်ႈတူဝ် ၽတ်းဢၢၼ်ႇ ၼိုင်ႈဝၼ်းၼိုင်ႈဝၼ်း လၢႆပွၵ်ႈလၢႆပွၵ်ႈၼေႃႈ။ မီ F F ၼႆႉ တီႈတၢင်တူဝ်ၽႂ် ႁဝ်းႁၼ်ဝႃႈ F ၼႆႉပဵၼ်ၾႃၼႆၶႃႈၼေႃႈ ၾႃ။ မၼ်းပဵၼ်ၸိူင်ႉၼႆ။ A သမ်ႉပဵၼ်ၽႂ် A သမ်ႉပဵၼ်လႃႇၼႆၶႃႈ။ B သမ်ႉပဵၼ်ၽႂ် B ၼႆႉသမ်ႉပဵၼ်သီႇၼႆၶႃႈၼေႃႈ။ သီႇၼႆၶႃႈ။ မၼ်းဢမ်ႇမီးလွင်ႈယၢပ်ႇသင်ၶႃႈ။ ဢၼ်ပီႈၼွင်ႉၶဝ်တေလႆႈၶတ်းၸႂ်ၼႆႉ တူဝ်ၼႆႉ ၼိုင်ႈၼႆႉတၢင်တူဝ်ၽႂ် သွင်ၼႆႉတၢင်တူဝ်ၽႂ် သၢမ်ၼႆႉတၢင်တူဝ်ၽႂ် သီႇၼႆႉတၢင်တူဝ်ၽႂ် ႁႃႈၼႆႉတၢင်တူဝ်ၽႂ် ႁူၵ်းၼႆႉတၢင်တူဝ်ၽႂ် ၸဵတ်းၼႆႉတၢင်တူဝ်ၽႂ် ၼေႃႈ။ ပေႃးဝႃႈႁၼ် ပေႃးဝႃႈသမ်ႉႁၼ်လၢႆးဢင်းၵိတ်ႉမၼ်းယဝ်ႉ ႁၼ်ဢင်းၵိတ်ႉမၼ်းယဝ်ႉၵေႃႈ တေမိူၼ်ၵၼ်ၼင်ႇၵဝ်ႇ။ ႁၼ်သီႇတႄႉ မၼ်းတေၽတ်းဢၢၼ်ႇပဵၼ်သင် ၽတ်းဢၢၼ်ႇပဵၼ်တူဝ်ၼႆၶႃႈၼေႃႈ။ ႁၼ်တီႇတႄႉ မၼ်းၽတ်းဢၢၼ်ႇပဵၼ်ရွႆႇၼႆၶႃႈၼေႃႈ။ မီႇၼႆႉၽတ်းဢၢၼ်ႇ ယီႇ ၽတ်းဢၢၼ်ႇပဵၼ်မီႇ၊ F ၽတ်းဢၢၼ်ႇပဵၼ်ၾႃႇ၊ G ၼႆႉၽတ်းဢၢၼ်ႇပဵၼ်သူဝ်ႇ၊ A ၼႆႉၽတ်းဢၢၼ်ႇပဵၼ်လႃႇ၊ B ၼႆႉၽတ်းဢၢၼ်ႇပဵၼ်သီႇ။ ဢူဝ်ႇၶေႇ မိူဝ်ႈၼႆႉ မီးသဵင်မၼ်းၸဵတ်းတူဝ် ႁဝ်းၽိုၵ်းဝႆႉယဝ်ႉ။ ဢၼ်ပီႈၼွင်ႉၶဝ် တေလႆႈၶတ်းၸႂ်ၵႂႃႇ တွင်းဝႆႉလီလီ ၼႆၶႃႈ။ သိုပ်ႇသေလႄႈ ႁဝ်းဢွၼ်ၵၼ်မႃးတူၺ်းထႅင်ႈ ယူႇတီႈၼႂ်းၽီႇယႃႇၼူဝ်ႇႁဝ်း မီးသဵင်မၼ်းၸိူင်ႉၼႆ မၼ်း ႁူၵ်းမၼ်းယူႇတီႈထႂ် ယူႇတီႈထႂ် ယူႇတီႈလႂ် ႁဝ်းဢွၼ်ၵၼ်မႃးတူၺ်း။ ဢူဝ်ႇၶေႇ ဢၼ်ပီႈၼွင်ႉၶဝ်ႁၼ်ယၢမ်းလဵဝ်ၼႆႉ မိူဝ်ႈၵႆႈႁဝ်းလၢတ်ႈၵႂႃႇယဝ်ႉ ႁဝ်းၶႆႈၵႂႃႇယဝ်ႉ C D E F G A B, C D E F G A B ပဵၼ်တီႈသင် ႁဝ်းမၢႆဢွၵ်ႇမႃး တူဝ် ရေ မီ ၾႃ သူဝ် လႃ သီ။ ဢူဝ်ႇၶေႇ မီးသဵင်ၸဵတ်းတူဝ်ၼႆႉ မၼ်းတေတႅမ်ႈပဵၼ်ၸိူင်ႉၼႆၼေႃႈ။ တူဝ် ရေ မီ ၾႃ သူဝ် လႃ သီ။ မၢင်ပွၵ်ႈ ၵေႃႈတႅမ်ႈလႆႈမႅၼ်ႈ ၸွင်ႇပီႈၼွင်ႉႁၼ်ႁိုဝ်။ C D E F G A B မၼ်းတေၽတ်းဢၢၼ်ႇပဵၼ် တူဝ် ရေ မီ ၾႃ သူဝ် လႃ သီ ၼႆၶႃႈၼေႃႈ။ ၵမ်းၼႆႉ ယၢမ်းၼႆႉ မၼ်းသမ်ႉမၢႆဢွၵ်ႇဝႃႈ တီႈႁူဝ်မၼ်းယဝ်ႉ တူဝ် ရေ မီ ၾႃ သူဝ် လႃ သီ လႄႈ ၸဵတ်းတူဝ်ၼႆႉ သမ်ႉဢဝ်ၸရိူဝ်ႇၸရိူဝ်ႇမႃးတၢင်တူဝ်ၼႆ မၼ်းဢဝ် ၼိုင်ႈမႃးတၢင်တူဝ် တူဝ်ၼေႃႈ၊ ရွႆႇတႄႉ ဢဝ်သွင်မႃးတၢင်တူဝ်၊ မီႇၼႆႉ ဢဝ်သၢမ်မႃးတၢင်တူဝ်၊ ၾႃႇၼႆႉ ဢဝ်သီႇ၊ သူဝ်ႇၼႆႉ ဢဝ်ႁႃႈ၊ လႃႇၼႆႉ ဢဝ်ႁူၵ်း၊ သီႇၼႆႉ ဢဝ်ၸဵတ်း ၼႃႇၶႃႈ။ C D E F G A B တူဝ် ရေ မီ ၾႃ သူဝ် လႃ သီ။ ဢူဝ်ႇၶေႇ သိုပ်ႇၵႂႃႇၵၼ်ထႅင်ႈ။ ဢူဝ်ႇၶေႇ ဢၼ်ပီႈၼွင်ႉၶဝ်ႁၼ်ယူႇယၢမ်းလဵဝ်ၼႆႉ ဢွၼ်တၢင်းသုတ်း ႁဝ်းတေၶႃႈႁၼ်ပဵၼ် C တူဝ်ၼႆႉၼႃႇၶႃႈၼေႃႈ။ ႁၼ်ယဝ်ႉ တူဝ်လႅင်ၸိူဝ်းၼႆႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ဢွၼ်တၢင်းႁဝ်းပေႃးၽိုၵ်းၵႂႃႇယဝ်ႉၼေႃႈ။ မၼ်းပဵၼ် တူဝ် ရေ မီ ၾႃ သူဝ် လႃ သီ။ ယၢမ်းၼႆႉ ဢၼ်ပီႈၼွင်ႉၶဝ် သမ်ႉႁၼ်ၵႂႃႇထႅင်ႈ တူဝ် ရေ မီ ၾႃ သူဝ် လႃ သီ မိူၼ်ၼင်ႇၵဝ်ႇ။ ၵူၺ်းဝႃႈ ၼိူဝ်မၼ်းသမ်ႉမီးမဵတ်ႉလမ်သႂ်ႇဝႆႉ သမ်ႉမီးမဵတ်ႉလမ်သႂ်ႇဝႆႉ ပဵၼ်မူဝ်ႉႁူဝ်ၼေႃႈ မဵတ်ႉၼိုင်ႈ။ တေပွင်ႇဝႃႈသင် ၵွၼ်ႇပႆႇဝႃႈဢွၵ်ႇမႃးၼၼ်ႉ ႁဝ်းမႃးထွမ်ႇထႅင်ႈၵမ်းၼိုင်ႈ။ ယၢမ်းၼႆႉ ႁဝ်းတေလုၵ်ႉတီႈသီႇၼႆႉ လဵၵ်ႉၵွၼ်ႇၼေႃႈ။ တူဝ် ရေ မီ ၾႃ သူဝ် လႃ သီ ႁဝ်းမႃးထွမ်ႇတူၺ်း။ တူဝ် ရေ မီ ၾႃ သူဝ် လႃ သီ။ ၵမ်းၼႆႉ တူဝ် ရေ မီ ၾႃ သူဝ် လႃ သီ မူဝ်ႉႁူဝ်မၼ်း မီးမဵတ်ႉၼမ် ၼိုင်ႈမဵတ်ႉၼၼ်ႉ ႁဝ်းသမ်ႉမႃးထွမ်ႇတူၺ်း။ ႁဝ်းၵေႃႈႁူႉႁၼ်ၼႆဝႃႈ သဵင်မၼ်း သမ်ႉသုင်ၵႂႃႇထႅင်ႈ သဵင်မၼ်းသမ်ႉၵႅၼ်ႇၵႂႃႇထႅင်ႈၼႆၼေႃႈ ၵႅၼ်ႇၵႂႃႇထႅင်ႈ။ တူဝ် ရေ မီ ၾႃ သူဝ် လႃ သီ သဵင်မၼ်းသမ်ႉသုင်ၵႂႃႇတိၵ်းတိၵ်း သုင်ၵႂႃႇတိၵ်းတိၵ်း။ ၵမ်းၼႆႉသမ်ႉမႃးတူၺ်း တူဝ် ရေ မီ ၾႃ သူဝ် လႃ သီ ၸိူင်ႉၼႆ မၢႆၼိူဝ်မၼ်းသမ်ႉမီးသွင်မဵတ်ႉ ႁဝ်းသမ်ႉမႃးထွမ်ႇ။ ဢူဝ်ႇၶေႇ သဵင်မၼ်း ႁဝ်းထွမ်ႇယဝ်ႉ သမ်ႉဢၢပ်ႈတီႈသဵင်ၸိူဝ်းၼႆႉ သမ်ႉဢၢပ်ႈသုင်သီၸိူဝ်းၼႆႉ လူၵွၼ်ႇၼေႃႈ။ ၵမ်းၼႆႉ သမ်ႉမႃးထွမ်ႇ သဵင်မၢႆသၢမ်မဵတ်ႉၸိူဝ်းၼႆႉ ၵေႃႈ တူဝ် ရေ မီ ၾႃ သူဝ် လႃ သီ ၼင်ႇၵဝ်ႇ။ ဢေႃႈ ႁဝ်းတေႁူႉဝႃႈ ၵမ်းၼႆႉ ပေႃးဝႃႈ ဢဝ်လၢႆႁဵတ်းပဵၼ် ပိုၼ်ႉထၢၼ်မၼ်းၼႆၸိုင် တူဝ် ရေ မီ ၾႃ သူဝ် လႃ သီ ႁဵတ်းပဵၼ်ပိုၼ်ႉထၢၼ်မၼ်းၼႆၸိုင် ပေႃးပႆၵႂႃႇၽၢၵ်ႇၼႆႉ သဵင်မၼ်းတေသုင်ၵႂႃႇၼေႃႈ၊ သဵင်မၼ်းတေဢၢပ်ႈသုင်ၵႂႃႇ။ ဢူဝ်ႈ သဵင်မၼ်း ၵႂႃႇပဵၼ်ၽၢႆႇၼႆႉၼႆ မၼ်းပဵၼ်သုင်ၵႂႃႇ။ ယၢမ်းၼႆႉ ႁဝ်းတေလႆႈႁူႉႁၼ်ဝႃႈ တူဝ် ရေ မီ ၾႃ သူဝ် လႃ သီ ၼႆၼႆႉ ပဵၼ်ၸုမ်းမၢႆသီႇၼေႃႈ။ ဢၼ်ႁဝ်းႁၼ်ယူႇ သီႇတူဝ်ၼိုင်ႈၼႆႉ မၼ်းမၢႆပဵၼ် သီႇ ၶွၵ်ႈသီႇ မၢႆသီႇၼႆၶႃႈၼေႃႈ။ ၵမ်းၼႆႉ တူၺ်းတီႈထႆးသမ်ႉမႃး တူဝ် ရေ မီ ၾႃ သူဝ် လႃ သီ မီးမူဝ်ႉႁူဝ်မဵတ်ႉၼိုင်ႈ သမ်ႉၸုမ်းမၢႆႁႃႈ သမ်ႉမႃးတူၺ်း မီးသွင်မဵတ်ႉၸိူဝ်းၼႆႉ ၸုမ်းမၢႆႁူၵ်း ၸုမ်း တူဝ် ရေ မီ ၾႃ သူဝ် လႃ သီ ၸုမ်းမၢႆၸဵတ်း မၼ်းၵေႃႈတေပဵၼ်ၸိူင်ႉၼႆ။ ပေႃးဝႃႈ ၸုမ်းမၢႆႁႃႈၼႆႉ တူဝ်ၼႆႉ မၼ်းတေမၢႆပဵၼ် သီႇႁႃႈၼေႃႈ။ တူဝ်ၼႆႉၼေႃႈ မီးမူဝ်ႉႁူဝ်မဵတ်ႉၼိုင်ႈ မၼ်းၵေႃႈတေမၢႆပဵၼ် သီႇႁႃႈ။ ပေႃးဝႃႈ ၸုမ်းမၢႆႁူၵ်းၼႆႉ သီႇၼႆႉ တီႈၼိူဝ်မၼ်းမီးသွင်မဵတ်ႉၼႆႉ မၼ်းၵေႃႈတေမၢႆပဵၼ် သီႇႁူၵ်းၼႆၶႃႈၼေႃႈ။ ပေႃးဝႃႈ ၸုမ်းမၢႆၸဵတ်းၼႆႉ သီႇၼႆႉ ႁဝ်းတေမၢႆပဵၼ်ႁိုဝ် သီႇတူဝ်ၼႆႉၼေႃႈ သီႇၸဵတ်းၼႆၶႃႈ။ ယၢမ်းၼႆႉ ႁဝ်းႁူႉႁၼ်လီယူႇဝႃႈ ပေႃးဝႃႈယူႇ လုၵ်ႉတီႈသီႇ မၢႆသီႇၼႆႉ သီႇသီႇၼႆၼေႃႈ သီႇမၢႆသီႇ ဢွၵ်ႇၵႂႃႇၽၢႆႇၶႂႃမိုဝ်းၼႆၸိုင် သဵင်မၼ်းတေသုင်ၵႂႃႇလႄႈလႃႈ သဵင်မၼ်းသုင်ၵႂႃႇ သုင်ၵႂႃႇ သုင်ၵႂႃႇ တူဝ်ထိုင်ပေႃး လုၵ်ႉတီႈသီႇ ႁႃႈ ႁူၵ်း ၸဵတ်း။ ၵမ်းၼႆႉ ႁဝ်းတႄႇတီႈၼႆႉယဝ်ႉ တႄႇတီႈၼႆႉ လဵတ်ႈၵႂႃႇ တူဝ်ထိုင်တီႈၼႆႉ။ ယၢမ်းၼႆႉ ပီႈၼွင်ႉၶဝ် မႃးၸၢမ်းတူၺ်း ထွမ်ႇတူၺ်း သဵင်မၼ်း ႁဵတ်းႁိုဝ်ယိုတ်းသုင်ၵႂႃႇ ထွမ်ႇဝႆႉလီလီၼႃႈ။ ဢူဝ်ႈ သဵင်မၼ်းယိုတ်းသုင်ဢဝ်တိၵ်းတိၵ်း ၼႆၶႃႈ။ တွင်းဝႆႉတႃႉ ၽၢႆႇၶႂႃမိုဝ်းၼႆႉ ပဵၼ်သဵင်သုင်ၵႂႃႇယဝ်ႉ။ ၵမ်းၼႆႉ ယၢမ်းၼႆႉ ႁဝ်းသမ်ႉမႃးတူၺ်း ၽၢႆႇၶႂႃမိုဝ်း ၽၢႆႇၶႂႃမိုဝ်း လုၵ်ႉတီႈသီႇၼႆႉ ပဵၼ်ပိုၼ်ႉထၢၼ်မၼ်း ၶႅၼ်ၵၢင်မၼ်းၼႆၶႃႈၼေႃႈ။ ပေႃးဝႃႈ ဢွၵ်ႇၵႂႃႇၽၢႆႇၼႆႉ ႁဝ်းတေလႆႈႁၼ်ဝႃႈ သီႇၼႆႉ မၼ်းမီးတႂ်ႈမၼ်း မီးမႅတ်ႉၼမ် မီးမႅတ်ႉၼမ်ဝႆႉမႅတ်ႉၼိုင်ႈ။ ယၢမ်းၼႆႉ ႁဝ်းလုၵ်ႉတီႈသီႇတႄႉ ယၢမ်းၼႆႉ သီႇတႄႉ တေလဵတ်ႈၵႂႃႇ ပေႃးတူဝ်ထိုင်တူဝ်ၼႆႉၼေႃႈ။ ယၢမ်းၼႆႉ ပီႈၼွင်ႉၶဝ် ၸၢမ်းမႃးထွမ်ႇတူၺ်း သဵင်မၼ်းတေလႅၵ်ႈလၢႆႈပဵၼ်ၶေႃႈၵၼ်ၵႂႃႇၸိူင်ႉႁိုဝ်။ ယၢမ်းၼႆႉ သီႇၼႆၶႃႈ။ ဢူဝ်ႇၶေႇ ၸွင်ႇပီႈၼွင်ႉၶဝ်ထွမ်ႇဢွၵ်ႇမႃးႁိုဝ် သဵင်မၼ်းတႄႉ ယိင်ႈၽၢႆႇၶႂႃ ၽၢႆႇသၢႆႉတႄႉ ယိင်ႈထဝ်ႈၵႂႃႇတိၵ်းတိၵ်းၼေႃႈ၊ သဵင်မၼ်းတမ်ႇၵႂႃႇတိၵ်းတိၵ်း။ ယၢမ်းၼႆႉ ႁဝ်းတေလႆႈႁူႉဝႃႈ သဵင်ႁဝ်းၼႆႉ ၸဵတ်းတူဝ် ၸဵတ်းတူဝ် မၼ်းမီးၼိုင်ႈၸုမ်းၼႆၶႃႈ။ ယၢမ်းၼႆႉ ဢဝ်ၸုမ်းမၢႆသီႇၼႆႉ ပဵၼ်ဢၼ်ၶႅၼ်ၵၢင်မၼ်း၊ ၸုမ်းမၢႆသီႇၼႆႉ ပဵၼ်ၶႅၼ်ၵၢင်မၼ်း ၵႂႃႇတၢင်းၽၢႆႇၶႂႃမိုဝ်းၼႆႉ သဵင်မၼ်းသုင်ၵႂႃႇ။ ပေႃးဝႃႈ ၵႂႃႇလႄႈ ၽၢႆႇသၢႆႉမိုဝ်းၼႆႉ သဵင်မၼ်းသမ်ႉတမ်ႇၵႂႃႇ။ ၸုမ်းမၢႆသီႇ ပဵၼ်ၶႅၼ်ၵၢင်မၼ်း၊ မၢႆသၢမ် ၸုမ်းမၢႆသၢမ် ၸုမ်းမၢႆသွင် ၸုမ်းမၢႆၼိုင်ႈ။ ဢူဝ်ႇၶေႇ ဢွၼ်တၢင်းႁဝ်းပေႃးႁူႉယဝ်ႉ ယူႇတီႈလႄႈ ၸုမ်းမၢႆသီႇၼႆႉ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ တူဝ် တူဝ်ၼႆႉ တေမၢႆပဵၼ် သီႇ သီႇ ၼႆၶႃႈၼေႃႈ။ ပေႃးဝႃႈ မၢႆသၢမ်ၼႆႉလူး မၢႆသၢမ်ၼႆႉ သီႇ သမ်ႉတေထိုင်မၢႆ သီႇ မၼ်းမၢႆ သီႇ သၢမ် ၼႆၶႃႈ။ ဢူဝ်ႇၶေႇ ပေႃးဝႃႈ မၢႆသွင်ၼႆႉလူး သီႇ သမ်ႉတေထိုင်မၢႆ သီႇ မၼ်းမၢႆပဵၼ် သီႇ သွင် ၼႆၶႃႈ။ ပေႃးဝႃႈ မၢႆၼိုင်ႈၼႆႉၶႃႈ ၸုမ်းမၢႆၼိုင်ႈၼႆႉၶႃႈ တေမၢႆပဵၼ် သီႇ ၼိုင်ႈ ၼႆၶႃႈၼေႃႈ။ ဢူဝ်ႇၶေႇ ပီႈၼွင်ႉၶဝ် ႁူႉႁၼ်လီၵၼ်ယူႇဝႃႈ ဢဝ်သီႇတူဝ်ၼႆႉ ပဵၼ်ပိုၼ်ႉထၢၼ်မၼ်း ၸဵတ်းတူဝ် ၸဵတ်းတူဝ် ပဵၼ်ၼိုင်ႈၸုမ်းၼႆၶႃႈၼေႃႈ။ တူၺ်း တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ ၸုမ်းၼိုင်ႈယဝ်ႉ။ ၸုမ်းၼိုင်ႈ မီးမူဝ်ႉႁူဝ်မႅတ်ႉၼိုင်ႈ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ သမ်ႉပဵၼ်ၸုမ်းၼိုင်ႈယဝ်ႉ။ ၸုမ်းၼိုင်ႈ မီးမူဝ်ႉႁူဝ်သွင်မႅတ်ႉ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ သမ်ႉပဵၼ်ၸုမ်းၼိုင်ႈ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ သမ်ႉပဵၼ်ၸုမ်းၼိုင်ႈ ၼႆၶႃႈယဝ်ႉ။ သီႇတူဝ်ၼႆႉ တေပဵၼ် သီႇ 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 ၼႆၶႃႈၼေႃႈ။ တူဝ်သီႇၼိူဝ်မၼ်းမီးမႅတ်ႉ ၸိူင်ႉၼႆၼႆႉ တေမၢႆပဵၼ် သီႇ ႁႃႈ။ သွင်မႅတ်ႉၼႆႉ မူဝ်ႉႁူဝ်မီးသွင်မႅတ်ႉၼႆႉ တေမၢႆပဵၼ် သီႇ ႁူၵ်း သီႇ ၸဵတ်း ၼႆၶႃႈၼေႃႈ။ ဢၼ်သီႇႁဝ်း မိူဝ်ႈဢွၼ်တၢင်း ပေႃးႁူႉယဝ်ႉ မၼ်းတၢင်တူဝ် တူဝ်ၼႆၶႃႈၼေႃႈ တူဝ်။ ၵူၺ်းၵႃႈ သဵင်မၼ်းသမ်ႉသုင်ၵႂႃႇ သုင်ၵႂႃႇၼေႃႈ။ ပဵၼ်ၸိူင်ႉၼႆ တူဝ် သီႇ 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 ၼႃႇ လၢႆသမ်ႉ သီႇ ႁႃႈ သီႇ ႁႃႈ လၢႆသမ်ႉ သီႇ ႁူၵ်း လၢႆသမ်ႉ သီႇ ၸဵတ်း ၼႆၶႃႈ။ ဢူဝ်ႇၶေႇ ပေႃးမူဝ်ႉႁူဝ်မၼ်း ယိင်ႈၶႅၼ်းၼမ်ၵေႃႈ သဵင်မၼ်းယိင်ႈၶႅၼ်းသုင်။ ၵမ်းၼႆႉ တီႈတႂ်ႈမၼ်း မီးမႅတ်ႉၼမ်ၵေႃႈမိူၼ်ၵၼ် ၵူၺ်းၵႃႈ သဵင်မၼ်းသမ်ႉတမ်ႇၵႂႃႇ သဵင်မၼ်းသမ်ႉတမ်ႇၵႂႃႇ သမ်ႉထဝ်ႈၵႂႃႇ ၼႆၶႃႈၼေႃႈ။ ၸဵတ်းတူဝ် ၸဵတ်းတူဝ် ၼိုင်ႈၸုမ်း တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ မီးဝႆႉမႅတ်ႉၼမ်မႅတ်ႉၼိုင်ႈ ၼႆ တေမၢႆပဵၼ် သီႇသင် သီႇ သၢမ် ယွၼ်ႉပိူဝ်ႈဝႃႈ ႁဝ်းဢဝ်ပဵၼ် သီႇ သီႇၼႆႉ ပဵၼ်ၶႅၼ်ၵၢင်မၼ်းၼႆႉ ၵႂႃႇတၢင်းၽၢႆႇၶႂႃမိုဝ်းၼႆႉ မၼ်းတေပဵၼ် သၢမ်ယဝ်ႉၼေႃႈ မၼ်းတေပဵၼ်သၢမ်ယဝ်ႉ။ ၵမ်းၼႆႉ တူဝ် ရ မီ ၾႃႇ သူဝ်ႇ လႃႇ သီႇ သွင်မဵတ်ႉ ၸိူဝ်းသွင်မဵတ်ႉၼႆႉ တူဝ်ၼႆႉ သီႇတႄႉ သမ်ႉတေဢဝ် သီႇသွင် ၼႃႇၶႃႈ။ ၵမ်းၼႆႉ တူဝ်လႂ်လႃႇ တူဝ်လႂ်သမ်ႉပဵၼ် သီႇၼိုင်ႈ ၼႃႇၶႃႈၼေႃႈ သီႇၼိုင်ႈ။ ဢူဝ်ႇၶေႇ ၵႂႃႇတၢင်းၾၢႆႇၶႂႃမိုဝ်း သဵင်မၼ်းသုင်ၵႂႃႇ မူဝ်ႇႁူဝ် မူဝ်ႇႁူဝ်မၼ်း မီးလၢႆမဵတ်ႉ သဵင်မၼ်းသုင်ၵႂႃႇ။ ၵမ်းၼႆႉ ပေႃးဝႃႈမၢႆတီႈတႂ်ႈမၼ်းၼႆ ႁဝ်းၵေႃႈႁူႉၵၼ်လႆႈဝႃႈ မၢႆတီႈတႂ်ႈမၼ်း သဵင်မၼ်းတေတၢမ်ႇၵႂႃႇ သဵင်မၼ်းတေတၢမ်ႇၵႂႃႇ ၼေႃႈ။ ပေႃးမၢႆတီႈႁူဝ်မၼ်းၼႆ တေပွင်ႇဝႃႈ သဵင်မၼ်းသုင်ၵႂႃႇ။ ဢူဝ်ႇၶေႇ ဢမ်ႇႁူႉဝႃႈ ပီႈၼွင်ႉႁဝ်းၶဝ် တူၺ်းထိုင်တီႈၼႆႈ ၸွင်ႇပွင်ႇလႅင်းယဝ်ႉႁိုဝ်။ ဢွၼ်တၢင်းသုတ်းၼႆႉ ႁဝ်းပေႃးၽိုၵ်းၵႂႃႇ တူဝ် ရ မီ ၾႃႇ သူဝ်ႇ လႃႇ သီႇ ဢမ်ႇၼၼ် တီႈယူႇမၼ်း ၶွၵ်ႈတီႈယူႇမၼ်း ပဵၼ်တီႈထႂ်။ ယၢမ်းၼႆႉ မိူဝ်ႈဢွၼ်တၢင်းၼႆႉ ႁဝ်းၵွႆးၽိုၵ်းၵႂႃႇ တူဝ် လိၵ်ႈမၼ်းလၢႆလၢႆၼေႃႈ။ ႁဝ်းၵေႃႈလႆႈၽိုၵ်းၵႂႃႇ တူဝ်ဢၼ်ၽိုၵ်း ဢၼ်ၶၢဝ်မၼ်း ၸိူဝ်းဢၼ်ပႆႇလႆႈၽိုၵ်းၼႆႉ ပဵၼ်တုမ်ႇလမ်ၸိူဝ်းၼႆႉ ႁဝ်းၶႃႈပႆႇလႆႈၽိုၵ်းႁဵၼ်း ယူႇတီႈၶလိပ်ႉၼႃႈ ႁဝ်းၸင်ႇမႃးပွင်ႇလႅင်းၵၼ်ယူႇၶႃႈ။ ယၢမ်းၼႆႉ ႁဝ်းသမ်ႉမႃးၶုပ်ႉၶွမ်ႇ ဝူၼ်ႉၶိုၼ်း မိူဝ်ႈၼႆႉ ႁဝ်းၽိုၵ်းႁဵၼ်းသင်ၵႂႃႇလၢႆလၢႆၼႆ မိူဝ်ႈၼႆႉ ႁဝ်းဝႃႈၽိုၵ်းႁဵၼ်းၵၼ်သင်ၵႂႃႇလၢႆလၢႆ။ ဢူဝ်ႇၶေႇ ဢွၼ်တၢင်းသုတ်း ႁဝ်းၽိုၵ်းၵႂႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ယဝ်ႉၼႆၸိုင် မၼ်းတေဝႃႈ တူဝ် ရ မီ ၾႃႇ သူဝ်ႇ လႃႇ သီႇ ၼႆၶႃႈၼေႃႈ။ တူဝ်မၼ်းႁႅမ် တူဝ်ယၢပ်ႇၶွင်ႇၵေႃႈ ပီႈၼွင်ႉၶဝ်ပေႃးႁူႉယဝ်ႉ။ ၵမ်းၼႆႉ သမ်ႉဢဝ်သင်မႃးတၢင်တူဝ်ၼႆ သီႇ တီႇ ဢီႇ ဢႅပ်ႉ ၸီႇ ဢေႇ ပီႇ မႃးတၢင်တူဝ်ၼႆၶႃႈ။ ယဝ်ႉၵေႃႈ သိုပ်ႇမႃး ၵမ်းၼႆႉ ႁဝ်းသမ်ႉတူၺ်းဢၼ်ထိုင် တီႈယူႇၶွၵ်ႈမၼ်း တီႈယူႇၶွၵ်ႈမၼ်းၼေႃႈ မၼ်းမႅင်ႇပဵၼ် သီႇသိုဝ်ႇ ပဵၼ်ၶႅၼ်ၵၢင်မၼ်း ႁဝ်းဝႃႈ သဵင်ပဵၼ်သဵင်ၵၢင်ၼေႃႈ ဢွၵ်ႇပဵၼ်သဵင်ၵၢင်။ ၸိူဝ်းၼႆႉ မဵတ်ႉၼႆႉ တေႃႇထိုင်မဵတ်ႉၼႆႉ ပဵၼ်သဵင်ၵၢင် သဵင်ၵၢင်။ သဵင်မၼ်းတေဢမ်ႇသုင်ၵေႃႈဢမ်ႇတႅမ်ႇၼေႃႈ သဵင်မၼ်းပုင်ႇၸႃႇမၼ်းၵေႃႈ ၵၢင်ၵၢင်ယူႇ။ ပေႃးဝႃႈ ၾၢႆႇၶႂႃမိုဝ်း ၸိူင်ႉၼႆၼႆႉ တေႃႇထိုင်တူဝ်ၼႆႉ တေႃႇထိုင်တူဝ်ၼႆႉ မၼ်းပဵၼ်သဵင်သုင်ၵႂႃႇယၢဝ်းယၢဝ်း သဵင်သုင်ၵႂႃႇတိၵ်းတိၵ်း။ ပေႃးဝႃႈ ဢဝ်မၢႆသီႇသိုဝ်ႇ သီႇသိုဝ်ႇၼႆႉ ပဵၼ်ၶႅၼ်ၵၢင်မၼ်း ၵႂႃႇတၢင်းၾၢႆႇသၢႆႉမိုဝ်းၼႆႉ သဵင်မၼ်းသမ်ႉတၢမ်ႇၵႂႃႇ။ တူဝ်ၼႆႉ ထိုင်တူဝ်ၼႆႉ ပဵၼ်တီႈဢၼ်သဵင်တၢမ်ႇၶဝ်ယူႇၼႆၶႃႈၼေႃႈ။ ဢူဝ်ႇၶေႇ ၸွင်ႇပီႈၼွင်ႉၶဝ် ပွင်ႇၸႂ်ယဝ်ႉႁိုဝ်။ မိူဝ်ႈၼႆႉ ႁဝ်းၵွႆးၽိုၵ်းၵႂႃႇငၢႆႈငၢႆႈၵွႆး။ သိုပ်ႇမႃး ႁဝ်းမႃးတူၺ်းထႅင်ႈ လၢႆးမိုဝ်းႁဝ်း မၼ်းမႅင်ႇဝႆႉပဵၼ်ၸိူင်ႉႁိုဝ် မၼ်းမႅင်ႇဝႆႉ ပေႃးဝႃႈၾၢႆႇၼႆႉပဵၼ်ၶႂႃမိုဝ်း ပေႃးဝႃႈမိူင်းၶႄႇတႄႉ တေႁွင်ႉၶႃမိုဝ်းၼေႃႈ၊ တၢင်းပီႈၼွင်ႉၶဝ် တေႁွင်ႉၶႂႃမိုဝ်းၼႃႇၶႃႈ။ ၶႂႃမိုဝ်းႁဝ်း ဢဝ်ဢွၵ်ႇမႃးၼႄတူၺ်း ၼိဝ်ႉမႄႈမိုဝ်း ယူႇလႂ်ၾၢႆႇပၢႆးမွၼ်းတႄႉ တေသႂ်ႇဝႃႈ ၼိဝ်ႉမၢႆၼိုင်ႈ၊ ၼႆသမ်ႉ ၼိဝ်ႉၸီးၼႆႉသမ်ႉ ၼိဝ်ႉမၢႆသွင်၊ ၼိဝ်ႉၵၢင်ၼႆႉသမ်ႉ ၼိဝ်ႉမၢႆသၢမ်၊ ၼႆ တေႁွင်ႉဝႃႈၸိူင်ႉႁိုဝ် ၼိဝ်ႉမၢႆသီႇၼႃႇၶႃႈၼေႃႈ။ ၵမ်းၼႆႉ ၼိဝ်ႉဢိင်ဢွႆႈ ၼိဝ်ႉဢၼ်လဵၵ်ႉသေပိူၼ်ႈသုတ်းၼၼ်ႉ တေၼိဝ်ႉမၢႆႁႃႈ။ ၵမ်းၼႆႉ ပီႈၼွင်ႉၶဝ် ဢဝ်မိုဝ်းၸဝ်ႈၵဝ်ႇမႃး ၼပ်ႉဢၢၼ်ႇတူၺ်းလူး။ ၼိဝ်ႉမႄႈမိုဝ်းပဵၼ်မၢႆၼိုင်ႈ မၢႆသွင် မၢႆသၢမ် မၢႆသီႇ မၢႆႁႃႈ ဝူၼ်ႉဝႃႈဢမ်ႇယၢပ်ႇၼေႃႈ၊ ဝူၼ်ႉဝႃႈဢမ်ႇယၢပ်ႇ။ ၵမ်းၼႆႉ သမ်ႉမႃးတူၺ်းၾၢႆႇသၢႆႉမိုဝ်းၼႆၶႃႈ။ သၢႆႉမိုဝ်း ဢဝ်ဢွၵ်ႇသၢႆႉမိုဝ်းမႃးတူၺ်း ၼိဝ်ႉမႄႈမိုဝ်းမိူၼ်ၵၼ် မၢႆၼိုင်ႈ ၵမ်းၼႆႉ မၢႆသွင် မၢႆသၢမ် မၢႆသီႇ မၢႆႁႃႈ ႁဵတ်းၸိူင်ႉၼႆ ဢၢၼ်ႇၵႂႃႇ။ ဢူဝ်ႇၶေႇ မၼ်းဢမ်ႇယၢပ်ႇသင်ၼႆၶႃႈၼေႃႈ။ ၼင်ႇၼိပ်ႉမိုဝ်းၼႆႉတႄႉ သိုပ်ႇသေလႄႈ ႁဝ်းမႃးတူၺ်းထႅင်ႈ ဢဝ်ၶိုၼ်းမႃးတူၺ်းထႅင်ႈ။ ဢွၼ်တၢင်းၼၼ်ႉ ႁဝ်းပေႃးႁူႉၵႂႃႇယဝ်ႉ၊ မိူဝ်ႈဢွၼ်တၢင်းၼၼ်ႉ ႁဝ်းၽိုၵ်းၵႂႃႇၸိူင်ႉၼႆၼေႃႈ။ မႄႈသဵင်မၼ်း ႁဝ်းပေႃးႁူႉယဝ်ႉ။ ၸိူဝ်းၼႆႉပဵၼ်ၸုမ်းသင်၊ ၸုမ်းမၢႆသီႇၼႆၶႃႈၼေႃႈ။ ၸိူဝ်းၼႆႉသမ်ႉပဵၼ်ၸုမ်းသင်၊ ၸုမ်းမၢႆႁႃႈၼႆၶႃႈၼေႃႈ။ ၸိူဝ်းၼႆႉသမ်ႉၸုမ်းသင်၊ ၸုမ်းမၢႆႁူၵ်းၼႆၶႃႈၼေႃႈ။ တူၺ်းဝႆႉ ဢွၼ်တၢင်းသုတ်း တီႈၶႃႈဝႆႉ သီႇ သီႇ မၼ်းယူႇတီႈလႂ်၊ သီႇ မၢႆသီႇၼႆႉ မၼ်းယူႇတီႈလႂ်။ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ ၼႆလႄႈ ပဵၼ်သဵင်ပုင်ႇၵၢင်ႈ၊ သဵင်ၵၢင်ႈမၼ်း သဵင်ပုင်ႇၸၢင်ႇၵၢင်ႈ ၵမ်းၼႆႉသမ်ႉ သဵင်ၵေႃႈ ၾၢႆႇတီႈၼႆႈ မၼ်းသုင်ၵႂႃႇထႅင်ႈ သုင်ၵႂႃႇထႅင်ႈယဝ်ႉၼႆ။ ၵမ်းၼႆႉ ႁဝ်းၶႃႈတေလႆႈႁၼ်ဝႃႈ မၼ်းမၢႆပဵၼ် C D E F G A B မၼ်းၵေႃႈတေၽတ်းဢၢၼ်ႇပဵၼ် တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ တူဝ် ၼေႃႈ၊ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ တူဝ်၊ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ တူဝ်။ ၵမ်းၼႆႉ ၵႂႃႇတၢင်းၾၢႆႇၶႂႃမိုဝ်း ၾၢႆႇသၢႆႉမိုဝ်း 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 မၼ်းသမ်ႉတေႁဵတ်းဝႃႈ တူဝ် ရႄႇ မီႇ ၾႃႇ သူဝ်ႇ လႃႇ သီႇ တူဝ် ၼေႃႈ။ သီႇ လႃႇ သူဝ်ႇ ၾႃႇ မီႇ ရႄႇ တူဝ်၊ သီႇ လႃႇ သူဝ်ႇ ၾႃႇ မီႇ ရႄႇ တူဝ်၊ သီႇ လႃႇ မၼ်းႁဵတ်းၸိူဝ်ႉ ၵႂႃႇယဝ်ႉၼေႃႈ။ သီႇ လႃႇ သူဝ်ႇ မၼ်းႁဵတ်းၸိူဝ်ႉၵႂႃႇယဝ်ႉ တေတဵၵ်းသဵင်မၼ်းတမ်ႇၵႂႃႇယဝ်ႉ။ ဢူဝ်ႇၶေႇ သိုပ်ႇၵႂႃႇထႅင်ႈ ႁဝ်းတေလႆႈတူၺ်းဢၼ် ပီႇယႃႇၼူဝ်ႇ ဢၼ်တူဝ်တႄႉမၼ်းၼေႃႈ၊ တူဝ်တႄႉမၼ်းၼေႃႈ၊ မၼ်းယူႇတီႈလႂ် ယူႇတီႈလႂ်လႄႈ သိုပ်ႇထႅင်ႈမႃးၶလိပ်ႉၼိုင်ႈ ႁဝ်းၸင်ႇပွင်ႇလႅင်းၵၼ်။ ဢူဝ်ႇၶေႇၶႃႈ မႂ်ႇသုင်ၵၼ်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉ ႁဝ်းၽိုၵ်းႁဵၼ်းၵႂႃႇထိုင်တီႈၼႆႈ။ မႂ်ႇသုင်ၶႃႈ။